မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမၢၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈၼႃ။ တွၼ်ႈထီႉၼိုင်ႈၵေႃႈ ႁူပ်ႉထူပ်းႁၼ်တၢင်းပဵၼ်ၶႆႈဝတ်ႉၼူၵ်ႉ ၽႄႈလၢမ်းဝႆႉ ႁဵတ်းၸိူင်ႉၼႆဢေႃႈ။ ၶေႃႈထီႉသွင်ၶႃႈ ၼႆႉၵေႃႈ ႁူပ်ႉထူပ်းႁၼ်ငူးႁဝ်ႇ မီးသွင်ႁူဝ်ၼႆဝႃႈၼႃ။ ထႅင်ႈတွၼ်ႈၼိုင်ႈတႄႉၶေႃႈ ၼႆႉၵေႃႈ ယူႇတီႈၽူႈမီးၼမ်ႉၸႂ်ၶဝ်ၶႃႈၼေႃႈ မႃးပၼ်ၾၢင်ႉတိူၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ငိုၼ်းတူႉငိုၼ်းပွမ် ၽႄႈလၢမ်းဝႆႉလႄႈ မိူဝ်ႈတေႁပ်ႉငိုၼ်းတွင်းၼၼ်ႉၵေႃႈ ႁႂ်ႈတိူဝ်းသတိၵၼ်ၽွင်ႈ ႁဵတ်းၸိူင်ႉၼႆ တေမီးယူႇသၢမ်တွၼ်ႈၼႃ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ ၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းပဵၼ် တၢင်းပဵၼ်ၶႆႈဝတ်ႉၼူၵ်ႉၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်ၶၢဝ်ႇသိၼ်ႇႁူဝ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁွင်ႈၵၢၼ်ၾၢႆႇပၢႆးယူႇလီ ၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈႁူပ်ႉထူပ်းႁၼ်ၵူၼ်းတီႈဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈဝတ်ႉၼူၵ်ႉ သၢႆၸိူဝ်ႉၽၼ်း H5N1 ထႅင်ႈယဝ်ႉၼႆၶႃႈ။ ပဵၼ်ၼၢင်းယိင်း ဢႃႇယုဢသၢၵ်ႈမီး 41 ပီ ယူႇသဝ်းဝႆႉတီႈၸႄႈတွၼ်ႈသိမ်ႇရႅပ်ႉ ႁဵတ်းၸိူင်ႉၼႆ။ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေ လႆႈႁူႉဝႃႈ မိူဝ်ႈတႄႇမၼ်း ၼၢင်းယိင်းၵေႃႉၼႆႉၼႆႉ မီးလူမ်းၼၢဝ် ဢႆ ထူၺ်ႈၸႂ်ၵပ်ႉ ထူၺ်ႈၸႂ်ယၢပ်ႇသေ ယဝ်ႉၵေႃႈ ၶဝ်ႈၵႂႃႇတီႈႁူင်းယႃ ၽိူဝ်ႇထတ်းၵႂႃႇထတ်းမႃးၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ ပဵၼ်တၢင်းပဵၼ်ၶႆႈဝတ်ႉၼူၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈထၢမ်မၼ်းၼၢင်းႁေ မၼ်းၼၢင်းၵေႃႈလၢတ်ႈဝႃႈ မိူဝ်ႈတႄႇတႄႇမၼ်းၼႆႉၶႃႈၼႃ တီႈႁိူၼ်းၶဝ်ၼၼ်ႉ လဵင်ႉဝႆႉၵႆႇ မီးမႃးဝၼ်းၼိုင်ႈ ၵႆႇၶဝ်ၼၼ်ႉ ဢမ်ႇယူႇလီ လိုၼ်းသုတ်းၵေႃႈ လူႉသဵင်ႈၵႂႃႇ ႁဵတ်းၸိူင်ႉၼႆ။ ၵမ်းၼၼ်ႉ ၶဝ်ၼႆႉၵေႃႈ လႆႈဢဝ်ၵႆႇၼၼ်ႉ မႃးႁဵတ်းၵိၼ် မႃးႁဵတ်းၽၵ်းၵိၼ်ၼၼ်ႉၼႃ။ ၶၢဝ်းတၢင်းၽၢၼ်ႇပူၼ်ႉၵႂႃႇ ဢမ်ႇႁိုင်သင်ၶႃႈၼႃ မွၵ်ႈ 5 ဝၼ်းၵႃႈၼႆႉၵူၺ်းၼႆ မၼ်းၼၢင်းၵေႃႈ ဢဝ်ဢမ်ႇယူႇလီပႅတ်ႈၶႃႈ။ ဢဝ်ဢမ်ႇယူႇလီႁေ ၽိူဝ်ႇဝႃႈၵႂႃႇထတ်းတူၺ်းၵေႃႈ ၸပ်းတၢင်းပဵၼ်ဢၼ်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇပၢႆးယူႇလီၶဝ်ၼႆႉၵေႃႈ တေၸွပ်ႇၸၢမ်းႁႃလွင်ႈတၢင်းႁူဝ်ယွႆႈယႅမ်ႉမၼ်းႁေၵေႃႈ ႁႃလၢႆးတၢင်းၵႅတ်ႇၵင်ႈႁႄႉၵင်ႈ ၼင်ႇႁိုဝ်တၢင်းပဵၼ်ဢၼ်ၼႆႉ တေဢမ်ႇၽႄႈၵႂႃႇၸူးၵူၼ်းတၢင်ႇၵေႃႉတၢင်ႇၵူၼ်း ဢၼ်မီးဝႆႉယူႇတီႈၼႂ်းမူႇဝၢၼ်ႈၼၼ်ႉထႅင်ႈ ႁဵတ်းၼႆၶႃႈဢေႃႈ။ ၼႂ်းပီၼႆႉ ၶႅမ်ႇပူဝ်းတီးယႃး ႁူပ်ႉထူပ်းႁၼ်ၵူၼ်းပဵၼ်တၢင်းပဵၼ်ၶႆႈဝတ်ႉၼူၵ်ႉ H5N1 တင်းသဵင်ႈတင်းမူတ်းၼႆႉ ၸဵတ်းၵေႃႉယဝ်ႉ။ ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီးႁႃႈၵေႃႉယဝ်ႉ ႁဵတ်းၸိူင်ႉၼႆၼႃ။ ပေႃးဝႃႈမႃးၼပ်ႉသွၼ်ႇတူၺ်း ၼပ်ႉတင်ႈဢဝ်ပီ 2003 တေႃႇပေႃးႁွတ်ႈထိုင်ပီ 2025 ၼႆႉၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈဝတ်ႉၼူၵ်ႉ H5N1 ၼႆႉ တင်းသဵင်ႈတင်းမူတ်း 79 ၵေႃႉ၊ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယွၼ်ႉမၼ်းၼႆႉ 48 ၵေႃႉ ဝႃႈၸိူင်ႉၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ ပိူင်ပဵၼ် ပဵၼ်တီႈမိူင်းၶႅမ်ႇပူဝ်းတီးယႃးၶႃႈ။ ၵူၺ်းၵႃႈဝႃႈ ၶႃႈႁၼ်ထိုင်ဝႃႈ ဢၼ်တီႈႁဝ်းၶႃႈလီလႆႈၾၢင်ႉၼႆႉ မိူၼ်ၼင်ႇၼၢင်းၵေႃႉၼႆႉၶႃႈၼေႃႈ ၵႆႇတီႈႁိူၼ်းၶဝ်ဢမ်ႇယူႇလီႁေ သဵင်ႈၵႂႃႇ သမ်ႉဢဝ်မႃးၵိၼ်ၼိူဝ်ႉမၼ်း ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၶႂ်ႈပၼ်တၢင်းၶႆႈၸႂ်ဝႃႈ မိူဝ်ႈၵႆႇဢမ်ႇယူႇလီႁေ မၼ်းသဵင်ႈၸႂ်ၵႂႃႇႁင်းၵေႃႉလဵဝ်မၼ်းၼႆႉ ႁၼ်ထိုင်ဝႃႈ ဢမ်ႇၵိုင်ႇလီဢဝ်ၼိူဝ်ႉမၼ်းၼႆႉ မႃးႁဵတ်းပဵၼ်ၽၵ်းႁေၵေႃႈၵိၼ်ၼႆၶႃႈၼေႃႈ။ ၵူဝ်ဝႃႈ တေၸပ်းၸိူဝ်ႉမႅင်းမႃးပႃးၸွမ်းၼႆၼၼ်ႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ငူးႁဝ်ႇမီးသွင်ႁူဝ် ၼႆဝႃႈၼႆၼႃ လၢၵ်ႇလၢၵ်ႇလၢႆးလၢႆးဝႆႉၶႃႈၼေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 မိူဝ်ႈဝႃးၼႆႉၶႃႈဢေႃႈ မီးၵူၼ်းဝၢၼ်ႈၵေႃႉၼိုင်ႈ တီႈၸႄႈတွၼ်ႈၵဵင်းမႂ်ႇ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဝိလႆး ဢႃႇယုလႆႈ 64 ပီၶႃႈ လႆႈႁူပ်ႉထူပ်းႁၼ်ငူးႁဝ်ႇသွင်ႁူဝ် ယူႇဝႆႉတီႈၼႂ်းႁိူၼ်းတူဝ်ၸဝ်ႈၵဝ်ႇ ဢၼ်မီးဝႆႉယူႇတီႈ ဢိူင်ႇၼွင်တွင် ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ ၼႂ်းဝၼ်းၼၼ်ႉၼၼ်ႉၼႆၵေႃႈ ႁဵတ်းလွင်ႈမူတ်းသႂ် ၸွမ်းႁွင်ႈၸွမ်းႁိူၼ်း ဝႃႈသင်ဝႃႈၸိူင်ႉၼႆၶႃႈၼႃ။ ႁွင်ႈၼၼ်ႉတႄႉၵေႃႈ ပဵၼ်ႁွင်ႈၶွင်မႄႈၶဝ်ၼႆၶႃႈဝႃႈ။ မိူဝ်ႈၽွင်းတီႈယုၵ်ႉၶူဝ်းယုၵ်ႉၶွင် ယဝ်ႉၵေႃႈ မႄးၽဵဝ်ႈၽဵဝ်ႈပတ်းပတ်း ႁဵတ်းလွင်ႈမူတ်းသႂ်ယူႇၼၼ်ႉ ယူႇယူႇၵေႃႈ လႆႈႁူပ်ႉထူပ်းႁၼ်ငူးၼၼ်ႉၼႃၼႃ ၵေႃႈတူၵ်းဢူၵ်းတူၵ်းၸႂ်တႄႉတႄႉ။ ၵူၺ်းၵႃႈဝႃႈ ငူးၼၼ်ႉတႄႉၵေႃႈ ဢမ်ႇတူင်ႉတူဝ်ယဝ်ႉၶႃႈ။ ၵမ်းၼၼ်ႉၼႆ မၼ်းၼၢင်းၵေႃႈ ၸင်ႇၵႂႃႇႁႃမႆႉၼႆႉမႃးၶႄႇတူၺ်းၶႃႈ။ ၵေႃႈလႆႈႁူႉဝႃႈ ငူးၼႆႉဢမ်ႇတူင်ႉ မၼ်းသဵင်ႈၵႂႃႇယဝ်ႉ ၸိူင်ႉၼႆၼႃ။ ၽိူဝ်ႇဝႃႈမႃးတိူဝ်ႉတူၺ်းၼိူဝ်ႉၼင်ငူးၼၼ်ႉၵေႃႈ တိုၵ်ႉဢူၼ်ႈဝႆႉယူႇႁဵတ်းၼႆၼၼ်ႉၼႃ။ ၵေႃႈဝူၼ်ႉဝႃႈ လႅပ်ႈဢၼ်သဵင်ႈၸႂ်ၵႂႃႇၼႆႉ ဢမ်ႇပႆႇပေႃးႁိုင်သင်ႁဵတ်းၼႆ။ ဢၼ်လီဢၢမ်းၼႃႇလူင်လၢင်တႄႉၵေႃႈ ႁူဝ်မီးသွင်ႁူဝ်ၼႆၶႃႈၼႃ။ ၾၢင်ႁၢင်ႈမၼ်းတႄႉၵေႃႈ ၸိူင်ႉၼင်ႇတီႈႁဝ်းႁၼ်ၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၶဝ်တႄႉၵေႃႈဝႃႈ ဢမ်ႇယၢမ်ႈႁၼ်ငူးၸိူင်ႉၼႆမႃးသေပွၵ်ႈႁဵတ်းၼႆၼႃ။ ၽိူဝ်ႇဝႃႈ ၵူၼ်းဝၢၼ်ႈႁိမ်းႁွမ်းပိူၼ်ႈႁူႉၶၢဝ်ႇၼႆၵေႃႈ ဢွၼ်ၵၼ်မႃးတူၺ်း မႃးလွမ် ႁဵတ်းၸိူင်ႉၼႆၼေႃႈ။ ၶဝ်ၵေႃႈဝႃႈ တေႃႇၸူဝ်ႈသုတ်း ၼႂ်းၸူဝ်ႈၼႂ်းၸၢတ်ႈၼႆႉၵေႃႈ ဢမ်ႇတွၼ်ႈႁၼ်ငူးၸိူင်ႉၼႆသေပွၵ်ႈၼႆၶႃႈ။ ၶဝ်ၼႆႉၵေႃႈ တေဢဝ် တေႁဵတ်းဝႆႉ မိူၼ်ၸိူင်ႉဝႃႈ ဝႆႉၼႂ်းဢႅပ်ႉၼႂ်းႁၢင်ႈ ၶႅမ်ႉၶႅမ်ႉႁေ တေဢဝ်ဝႆႉၵူဝ်းၵႂၢႆႇၼႆၶႃႈ။ ယုမ်ႇယမ်ဝႃႈ မႃးပၼ်ၸူၵ်ႈပၼ်လၢပ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၽိူဝ်ႇဝႃႈ မႃးတႅၵ်ႈတူၺ်း တၢင်းယၢဝ်းငူးၼႆႉ မီးယူႇ 53 သႅၼ်ႇတီႇမႅတ်ႉ ၸိူင်ႉၼႆၼႃႇ။ ၶဝ်ၵေႃႈတေဢဝ်ၵႂႃႇၸၢမ်းၵၢမ်ႇတူၺ်းၼႆၶႃႈဝႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၶႃႈ။ ပေႃးဝႃႈ ငူးသွင်ႁူဝ်ၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၼႃႇၶႃႈ ၵေႃႈဢမ်ႇယၢမ်ႈငိၼ်းႁေပွၵ်ႈၶႃႈၼႃႇ။ မိူဝ်ႈဢွၼ်တၢင်းတႄႉၵေႃႈ တေယၢမ်ႈငိၼ်းဝႃႈ ဢီႇၸွၵ်းသွင်ႁၢင်ၼႆၼေႃႈ။ ပေႃးဝႃႈပဵၼ်ဢီႇၸွၵ်းသွင်ႁၢင်ၼႆႉ ပဵၼ်ၸူၵ်ႈပဵၼ်လၢပ်ႈ လီၼႃႇ သင်သင် ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ဢၼ်ၼႆႉသမ်ႉပဵၼ်ငူးသွင်ႁူဝ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈႁႂ်ႈမီးမင်ႇၵလႃႇလီၵၼ်ၵူႈၵေႃႉၶႃႈၼႃႇ။ ၽူႈတီႈဢၼ်လႆႈယၵ်ႉယဵမ်ႈလႆႈႁၼ်ၼႆႉၵေႃႈၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈငိုၼ်းဢိတ်းၼိုင်ႈၶႃႈ။ မိူဝ်ႈလဵဝ်ၼႆႉ ငိုၼ်းတူဝ်ႈငိုၼ်းပွမ်ၵေႃႈ လိူင်ႇၼမ်ၼေႃႈ တီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼႃႇ။ ၶႃႈၼႆႉၵေႃႈ ယူႇတီႈၽူႈမီးတူဝ်ထူပ်းၶဝ်ၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပေႃႈၵႃႉမႄႈၶၢႆၵေႃႈလႆႈသင်ႇ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၵေႃႈလႆႈသင်ႇ မိူဝ်ႈႁဝ်းၶႃႈတေႁပ်ႉငိုၼ်းၼေႃႈ ဝႂ် 500 ဝႂ် 1000 ဝႃႈသင်ဝႃႈၸိူင်ႉၼႆၼႆႉၵေႃႈ ႁႂ်ႈလႆႈတိူဝ်းသတိၵၼ်ၼမ်ဢိတ်းၼိုင်ႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၸွမ်းၵၢတ်ႇၸွမ်းသႃး ၸွမ်းပိုၼ်ႉတီႈၵူၼ်းလၢႆၵူၼ်းၼမ်ၵူၼ်းၵိုၼ်း ၸိူင်ႉၼႆၼႆႉ မၼ်းမီးၵူၼ်းဢဝ်တိုဝ်ႉတၢင်းႁႅဝ်ၵေႃႈ လၵ်ႉလွမ်ဢဝ်ငိုၼ်းတူဝ်ႈငိုၼ်းပွမ်လႄႈ ၸိူင်ႉၼႆၼႆႉ မႃးၸႂ်ႉတိုဝ်းႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၶၢႆၶူဝ်းၶွင်ယူႇ ၵူၼ်းၵိုၼ်းၵူၼ်းႁၢင်ႈၼႆ ႁဝ်းၶႃႈဢမ်ႇတၼ်းႁူႉဝႃႈ ၽႂ်ပဵၼ်ၽႂ်ၶႃႈၼႃႇ။ မၢင်ၵေႃႉၼႆႉ မႃးၼပ်ႉတူၺ်းငိုၼ်း ပေႃးမႃးၼပ်ႉတူၺ်းငိုၼ်းၵေႃႈ လႆႈႁူပ်ႉႁၼ်ဝႃႈ မီးငိုၼ်းတူဝ်ႈငိုၼ်းပွမ်ၼႆ တေၵႂႃႇႁႃတူၺ်းၵူၼ်းဢၼ်ဢဝ်မႃးၸၢႆႇၵေႃႈ ဢမ်ႇငၢႆႈယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ၵွပ်ႈၼၼ်လႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉၵၼ်ၼၼ်ႉၵေႃႈ ၶဝ်ၼႆႉၵေႃႈ ဢဝ်မႃးသိုပ်ႇပိုၼ်ၽႄႈ မႃးသိုပ်ႇပိုၼ်ပၼ်ၾၢင်ႉၼႆၶႃႈဢေႃႈ။ ပိုၼ်ႉတီႈဢၼ်မၼ်းၽႄႈယူႇၼႆႉတႄႉၵေႃႈ ပဵၼ်တၢင်းပွတ်းတွၼ်ႈ ပရႃႇၸိၼ်ႇပူႇရီႇၼႆၶႃႈၼႃႇ မိူင်းၸိုင်ႈထႆးၼႆၶႃႈ။ ၵူၺ်းၵႃႈၶႃႈ ဝူၼ်ႉဝႃႈ ဢမ်ႇဝႃႈပီႈၼွင်ႉၶႃႈ ယူႇဝႆႉတီႈၼႂ်းၸႄႈတွၼ်ႈလႂ်ၵေႃႈယဝ်ႉၶႃႈၼႃႇ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈ။ မိူဝ်ႈပူၼ်ႉမႃး ဢမ်ႇႁိုင်ႁၢင်ၼႆႉၵေႃႈ မၼ်းၵေႃႈၽႄႈဝႆႉယူႇၶႃႈၼႃႇ။ တၢင်းမိူင်းထႆးတွၼ်ႈၼိူဝ်ဝႃႈသင်ဝႃႈၸိူင်ႉၼႆ ဢၼ်ၽႄႈဝႆႉၵေႃႈ ယၢမ်ႈလႆႈငိၼ်းယူႇၼၼ်ႉၼႃႇၼႆ ၾၢင်ႉဝႆႉၶႅၼ်းလီလိူဝ်သေဝႆႉၾၢင်ႉၶႃႈၼေႃႈ။ မိူင်းႁဝ်းၵေႃႈမိူၼ်ၵၼ်ၼေႃႈၶႃႈၼႃႇ လွင်ႈငိုၼ်းတူဝ်ႈငိုၼ်းပွမ်ၼႆႉၼႆဢေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈထွမ်ႇ လႆႈႁပ်ႉလႆႈထွမ်ႇလႄႈ ၸၢင်ႈလႆႈၾၢင်ႉသတိၵၼ် ၵႆၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။